မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 မူၼ်း တူၵ်းမႅၼ်ႈဝၼ်းထီႉ 13 လိူၼ်မၢတ်ႉၶျ် ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇတေၸတ်းပၢင်လိူၵ်ႈတင်ႈ၊ ၽၢႆႇပလိၵ်ႈတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႂ် တီႈဝဵင်းတူၼ်ႈတီး၊ သိုၵ်းၵူဝ်းၵၢင်ႉ မႃးမႄးၶူဝ်ၸေႈဢႅၼ်ႇ ဢႃႇယဝ်ႉလီလႄႈ တႃႇဢဝ်လူတ်ႉၵႃးၶီႇပႄးၶၢမ်ႈၼမ်ႉ လႆႈပၼ်ငိုၼ်းဢမ်ႇယွမ်း 50,000။ တေဢဝ်လွင်ႈၸိူဝ်းၼႆႉသေ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶႃႈဢေႃႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵၢၼ်ငၢမ်းယဵၼ် တီႈမိူင်းရတ်ႉသျႃးလႄႈ မိူင်းပႄႇလႃႇရုတ်ႉသေ ပွၵ်ႈမႃးၶိုၼ်းၼၼ်ႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇ ဢၼ်ယူႇတႂ်ႈသိုၵ်းမၢၼ်ႈၼၼ်ႉဝႃႈ တေၸတ်းႁဵတ်းၶိုၼ်းပၢင်လိူၵ်ႈတင်ႈ ဢၼ်မီးပႃႇတီႇလၢၵ်ႇလၢႆး ၶဝ်ႈႁူမ်ႈလိူၵ်ႈတင်ႈၼၼ်ႉသေ သင်ဝႃႈၶႂ်ႈလႆႈလွင်ႈတီႇမူဝ်ႇၶရေႇသီႇတႄႉၸိုင် ဢမ်ႇထုၵ်ႇလီၶတ်းၶႃၵၼ်သေ မႃးၶဝ်ႈႁူမ်ႈၸွမ်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႆႉၼႆ မွၵ်ႇလၢတ်ႈၵႂႃႇ မိူဝ်ႈဝၼ်းထီႉ 9 လိူၼ်မၢတ်ႉၶျ် ပီ 2025 ဝႆႉၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 7 လိူၼ်မၢတ်ႉၶျ် ပီ 2025 ၼႆႉ ၽွင်းတိုၵ်ႉၸတ်းႁဵတ်းပၢင်သပ်းၸႅင်ႈၶၢဝ်ႇၼၼ်ႉ မိၼ်းဢွင်ႇလၢႆႇ တူၵ်းလၢတ်ႈဝႃႈ တေၸတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ဢမ်ႇၼၼ် ႁူဝ်ပီ 2026 ဢၼ်တေမႃးထိုင်ၼႆႉၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ် တႃႇတေၸတ်းပၢင်လိူၵ်ႈတင်ႈၼႆႉ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း လူင်းၵဵပ်းသဵၼ်ႈသၢႆမၢႆၵူၼ်းဝႆႉသေတႃႉ တေႃႇထိုင်ယၢမ်းလဵဝ် ယင်းပႆႇပိုၼ်ၽၢဝ်ႇ ၽူႈမီးသုၼ်ႇတႅပ်းၶပ်း ၽူႈမီးသုၼ်ႇတွတ်ႈၶႅပ်းၵၢင်ၸႂ်လႆႈလူးၵွၼ်ႇ။ ဢၼ်သိုၵ်းမၢၼ်ႈတေဢၢၼ်းၸတ်းပၢင်လိူၵ်ႈတင်ႈၼႆႉ ၸၢင်ႈပဵၼ်ၼႂ်းႁၢင်ပီ 2025 ၼႆလႄႈ ဢၼ်ၼႆႉပဵၼ်ယွၼ်ႉသိုၵ်းမၢၼ်ႈ ပႂ်ႉႁႂ်ႈၽွၼ်းပၢင်ႈဢႃႇယုၵၢၼ်လိူၵ်ႈတင်ႈ မိူဝ်ႈပီ 2020 ၼၼ်ႉ ႁႂ်ႈသုတ်းသဵင်ႈသေ ပေႃးၼႆၸင်ႇ တေဢမ်ႇၸၢင်ႈတုမ်ႉတိူဝ်ႉၵၼ်တင်း ၽွၼ်းပၢင်ႈၵၢၼ်လိူၵ်ႈတင်ႈ ဢၼ်ပူၼ်ႉမႃးၼၼ်ႉၼႆ ၽူႈယၢမ်ႈတူင်ႉၼိုင် ပႃႇတီႇသၢင်ႇသီႈၵေႃႉၼိုင်ႈ လၢတ်ႈၼႄဝႆႉၶႃႈဢေႃႈ။ တႃႇတေၸတ်းပၢင်လိူၵ်ႈတင်ႈၼႆႉ ယူႇတီႈၸိုင်ႈမိူင်းရတ်ႉသျႃးလႄႈ မိူင်းပႄႇလႃႇရုတ်ႉၶဝ် ပၼ်ႁႅင်းတႃႇတေၸတ်းႁဵတ်းတႄႉတႄႉၼႆ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸွမ်ႁၢၼ် သေႃႇမိၼ်းထုၼ်း လၢတ်ႈတီႈသိုဝ်ႇၶၢဝ်ႇ ဢၼ်ယူႇတႂ်ႈသိုၵ်းမၢၼ်ႈဝႆႉၼင်ႇၼႆၶႃႈ။ ဢၼ်သိုၵ်းမၢၼ်ႈလႆႈသုမ်းပိုၼ်ႉတီႈၼႃႈလိၼ်သိုၵ်း ၼႂ်းမိူင်းႁူမ်ႈတုမ်ၼႆႉ မီးၸမ်ၶိုင်ႈယဝ်ႉ ဝႃႈၼႆသေတႃႉၵေႃႈ တႃႇတေၸတ်းပၢင်လိူၵ်ႈတင်ႈ ဢၼ်မီးၸႄႈဝဵင်း 330 ပၢႆၼၼ်ႉတႄႉ တိုၼ်းတေဢမ်ႇပဵၼ်လႆႈ။ ၵွပ်ႈၼႆ သင်ပဵၼ်ပၢင်လိူၵ်ႈတင်ႈမႃးၵေႃႈ တေၸၢင်ႈၸတ်းႁဵတ်းတႃႇႁူဝ်ၼပ်ႉၽူႈတႅၼ်းၽွင်းဢၼ်လူဝ်ႇၼၼ်ႉၵူၺ်း။ ၼႂ်းလုမ်းသၽႃးမိူင်းႁူမ်ႈတုမ်ၼႆႉ ႁႅင်းသိုၵ်းမၢၼ်ႈ မီးႁူဝ်ပၢၵ်ႇ 25% ယဝ်ႉလႄႈ တႃႇတေၸတ်းႁဵတ်းပၢင်လိူၵ်ႈတင်ႈ ႁႂ်ႈၽူႈတႅၼ်းသၽႃးတေမီးၶိုင်ႈလိူဝ်ၼၼ်ႉ ယင်းလူဝ်ႇထႅင်ႈ 25% မွၵ်ႈၼႆႉၵူၺ်း။ ယွၼ်ႉၼၼ်လႄႈ သင်တေၸတ်းႁဵတ်းပၢင်လိူၵ်ႈတင်ႈ တႃႇ 80 ၸႄႈဝဵင်းၵူၺ်းၵေႃႈ ယင်းတေၸၢင်ႈၽွတ်ႈပဵၼ် လူင်ပွင်ၸိုင်ႈၼႆၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ယၢမ်းလဵဝ် ပႃႇတီႇၵၢၼ်မိူင်း ဢၼ်မႃးတၢင်ႇမၢႆၾၢင် တီႈၼႂ်းမိူင်းႁူမ်ႈတုမ်ၼႆႉ မီးဢမ်ႇယွမ်း 50 ၸုမ်း။ ၽွင်းပီ 2024 ၼႆႉၵေႃႈ ၾၢႆႇၶွမ်ႇမိဝ်ႇၼိတ်ႉပႃႇတီႇ တီႈမိူင်းၶႄႇ မွၵ်ႇႁွင်ႉဢဝ် ပႃႇတီႇသၢင်ႇသီႈ၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇရၶႅင်ႇ ဢၼ်ႁွင်ႉဝႃႈ ရၶႅင်ႇဢူးသင်ပႃႇတီႇ လႄႈ ပႃႇတီႇမၢၼ်ႈ ဢၼ်ပဵၼ် ပျီႇတုပႃႇတီႇၼၼ်ႉသေ ၵႂႃႇလဵပ်ႈႁဵၼ်း တီႈမိူင်းၶႄႇၼႆၶႃႈဢေႃႈ။ တႃႇတေၸတ်းပၢင်လိူၵ်ႈတင်ႈၼႆႉ လူင်ပွင်ၸိုင်ႈၸူဝ်ႈၶၢဝ်း NUG လႄႈ ၸုမ်းယိပ်းၵွင်ႈၵၢင်ႇ ၵမ်ႈၽွင်ႈ ဢွၼ်ၵၼ်သၢၼ်ၶတ်းၵူၺ်းဢမ်ႇၵႃး ၽူႈၶဝ်ႈႁူမ်ႈမိူင်းဢႃႇသီႇယၼ်ႇ လၢႆၸိုင်ႈမိူင်းၵေႃႈ ဢမ်ႇပၼ်ႁႅင်း တႃႇတေၸတ်းႁဵတ်းပၢင်လိူၵ်ႈတင်ႈသေ ႁႂ်ႈၵိုတ်းပၢင်တိုၵ်း ဢုပ်ႇဢူဝ်းၵၼ်ၶိုၼ်းၼႆ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 19 လိူၼ်ၸၼ်ႇဝႃႇရီႇ ပီ 2025 ၼႆႉၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးၶွၼ်မိူင်း လႆႈတႅမ်ႈတၢင်ႇဝႆႉ တီႈဝႅပ်ႉသၢႆႉႁဝ်းၶႃႈ ၾၢႆႇမၢၼ်ႈသေ ၶႃႈႁဝ်းၶိုၼ်းပိၼ်ႇၽႃႇသႃႇၾၢႆႇတႆးမႃးၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် တီႈဝဵင်းလူင်တူၼ်ႈတီးၼႆႉ သိုၵ်းမၢၼ်ႈၵူတ်ႇထတ်းတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႂ်ႁၢဝ်ႈႁႅင်း ၵူၼ်းမိူင်းထူပ်းတၢင်းယၢပ်ႇတႃႇၵႂႃႇမႃးၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ မိူဝ်ႈလဵဝ် ၾၢႆႇပလိၵ်ႈၶဝ် ၵႆႉတီႉၺွပ်းလူတ်ႉၵႃး ၵမ်ႈၼမ်လႆႈႁၼ်ပႂ်ႉၸွမ်း ၸၼ်ႉၸွမ်ပၢႆးမေႃယႃသေ ပႂ်ႉတီႉၺွပ်းလူတ်ႉၵႃး ၵူၺ်းၵႃႈ ဢမ်ႇမၢႆထိုင် ပႂ်ႉတီႈလဵဝ်တင်းဝၼ်း။ သင်ဝႃႈတီႉၺွပ်းလႆႈ လူတ်ႉၵႃးမွၵ်ႈ 10 လမ်းယဝ်ႉၼႆၵေႃႈ ၶိုၼ်းၶၢႆႉလႆႈၵႂႃႇပႂ်ႉထႅင်ႈတၢင်ႇတီႈ မိူၼ်ၼင်ႇၸွမ်းပွၵ်ႉၵၢၼ်ႇၸီးႁိုဝ် ဢမ်ႇၼၼ် ၸွမ်းသဵၼ်ႈတၢင်းတၢင်ႇတီႈၸိူဝ်းၼႆႉ။ လႆႈႁၼ်တီႉၺွပ်းလူတ်ႉၵႃးသေတႃႉ လူတ်ႉၶိူင်ႈတႄႉ ပႆႇႁၼ်တီႉၺွပ်းၼႆၶႃႈ။ ဢွင်ႈတီႈဢၼ်ၾၢႆႇပလိၵ်ႈ ဢၼ်ယူႇတႂ်ႈသိုၵ်းမၢၼ်ႈ ၵႆႉပႂ်ႉတီႉၺွပ်းၼႆႉ ပဵၼ်ၸွမ်းသဵၼ်ႈတၢင်းလူင်တူၼ်ႈတီးႁူဝ်ပူင်း တီႈသီႇလၵ်း ယဝ်ႉၵေႃႈ ႁိမ်းၸေႇတီႇၵွင်းမူးၸုလႃႇမၼီႇ သဵၼ်ႈတၢင်းလဵပ်ႈဝဵင်း ၾၢႆႇဢွၵ်ႇ ၾၢႆႇတူၵ်း သဵၼ်ႈတၢင်းလူင်ၵၢင်ဝဵင်းလႄႈ ႁိမ်းသဵၼ်ႈတၢင်းပၢင်ႇလိူၼ် 12 ၸိူဝ်းၼႆႉ ၵႆႉၶၢႆႉလႆႈတီႈယူႇသေ ၵႂႃႇမႃးတီႉၺွပ်းလူတ်ႉၵႃးၵူၼ်းမိူင်း မီးမႃးၶၢဝ်းတၢင်း 1 ဝူင်ႈပၢႆယဝ်ႉၼႆၶႃႈဢေႃႈ။ ဢၼ်ၾၢႆႇပလိၵ်ႈၶဝ်တႄႇတီႉၺွပ်းၼႆႉ တႄႇမႃးမိူဝ်ႈဝၼ်းထီႉ 4 လိူၼ်မၢတ်ႉၶျ် ပီ 2025 သေ တီႉၺွပ်းလူတ်ႉၵႃးၵူၼ်းမိူင်း ဢၼ်ၼႆႉ တေတီႉၺွပ်းတေႃႇထိုင်ဝၼ်းလႂ်တႄႉ ပႆႇလႆႈႁူႉ။ ၵူၺ်းၵႃႈ ပဵၼ်လၢႆးႁႃၵိၼ် ၵွၼ်ႇပႆႇထိုင်ၶၢဝ်းသွၼ်းၼမ်ႉၵေႃႈ ၸၢင်ႈပဵၼ်လႆႈၼႆ ၵူၼ်းမိူင်းပိုၼ်ႉတီႈၵမ်ႈၽွင်ႈ လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ၸွမ်းၼႃႈလိၼ်ၸုမ်းပျီႇတူႉၸိတ်ႉပဢူဝ်း PNO ၵုမ်းၵမ်ဝႆႉ မိူၼ်ၼင်ႇတီႈဝဵင်းႁူဝ်ပူင်း၊ ဝဵင်းပၢင်လွင်း၊ ဝဵင်းသီႇသႅင်ႇ၊ ဝဵင်းၵျွၵ်ႉတလူင်း ၸိူဝ်းၼႆႉ ၸွမ်းၼင်ႇၶေႃႈၸီႉသင်ႇငဝ်းလၢႆးၵၢၼ်မိူင်းသေ တေဢမ်ႇပၼ်လူတ်ႉၵႃးဢၼ်ဢမ်ႇမီးဝတ်းဝႂ် ႁေႃႈၵႂႃႇမႃးမိူၼ်ၵူႈပွၵ်ႈယဝ်ႉလႄႈ သင်ထူပ်းႁၼ်ၸိုင် တေတီႉၺွပ်းပၼ်တူတ်ႈတၢမ်ႇပႃးၸဵမ်ၸိူဝ်းၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈတေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ မိူဝ်ႈဝႃး ဝၼ်းထီႉ 12 လိူၼ်မၢတ်ႉၶျ် ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA ၶိုၼ်းမႄးသိုဝ်ႇပိုၼ်ႉၶူဝ် TJN တႃႇႁႂ်ႈၸၢင်ႈၵႂႃႇမႃးလႆႈၼႆလႄႈ ႁႄႉႁၢမ်ႈဝႆႉ ဢမ်ႇပၼ်ၵူၼ်းမိူင်း လတ်းၶၢမ်ႈၶူဝ်ၵႂႃႇမႃးၸူဝ်ႈၶၢဝ်း။ တႃႇတေဢဝ်လူတ်ႉၵႃးၶၢမ်ႈၼမ်ႉၼၼ်ႉ ၵႃးၼိုင်ႈလမ်း လႆႈပၼ်ငိုၼ်းမၢၼ်ႈ ဢမ်ႇယွမ်း 50,000 လူးၵွၼ်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈၶဝ်တႄႉလၢတ်ႈဝႃႈ ယၢမ်းလဵဝ် ၽူႈမီးပုၼ်ႈၽွၼ်းၼႂ်းၸုမ်းသိုၵ်းၵူဝ်းၵၢင်ႉ ဢဝ်လဵၵ်းဢၼ်သိူဝ်ႇဝႆႉတီႈၶူဝ်ၸိူဝ်းၼၼ်ႉ ၶိုၼ်းမႃးၵဝ်းဢွၵ်ႇၶိုၼ်း။ ဢၼ်ၼႆႉတေၶိုၼ်းမႄးသိူဝ်ႇ ၵွၼ်ႇၵရိတ်ႉဢုတ်ႇၶိုၼ်းႁိုဝ်တႄႉ ဢမ်ႇပႆႇလႆႈႁူႉတႅတ်ႈတေႃး။ ၵူၺ်းၵႃႈ ၵူၼ်းႁေႃႈလူတ်ႉၵႃးၶဝ်တႄႉ လႆႈဢဝ်လူတ်ႉၵႃးတၢင်ႇႁိူဝ်းၶီႇပေႇသေၶၢမ်ႈ။ တႃႇတေၶၢမ်ႈၼၼ်ႉၵေႃႈ လႆႈပၼ်ငိုၼ်းၼိုင်ႈလမ်းၼႆႉ 50,000 ထိုင် 60,000 ၸိူဝ်းၼႆႉ။ ပေႃးပဵၼ်လူတ်ႉၶိူင်ႈၵေႃႈ ယင်းလႆႈပၼ် 10,000 လူးၵွၼ်ႇၼႆၶႃႈဢေႃႈ။ တႃႇတေမႄးၶူဝ်ၼႆႉ တေမႄးတေႃႇထိုင်ဝၼ်းလႂ်ၼႆတႄႉ ယင်းဢမ်ႇပႆႇလႆႈႁူႉ။ ၵူၺ်းၵႃႈ တႃႇတေဢဝ်လူတ်ႉၵႃးၶၢမ်ႈၼမ်ႉၸိူဝ်းၼႆႉတႄႉ မီးပေႇတႃႇတေတေႃႉတၢင်ႇၶၢမ်ႈ ယၢမ်းၵၢင်ၼႂ် 7 မူင်း တေႃႇထိုင်ႁူဝ်ၶမ်ႈ 7 မူင်း ၸိူဝ်းၼႆႉယူႇ။ ၶူဝ် JN ၼႆႉ မီးဝႆႉၼႂ်းၵႄႈၵၢင် သဵၼ်ႈတၢင်းဝဵင်းသီႇပေႃႉ ဝဵင်းလႃႈသဵဝ်ႈ။ ၶူဝ်ၼႆႉ လႆႈလူႉၵွႆၽွင်းပၢင်ယၢၼ်ႇသိုၵ်း 1027 မိူဝ်ႈႁၢင်ပီ 2023 လိူၼ်တီႇသႅမ်ႇပႃႇ ဝၼ်းထီႉ 5 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၶၢပ်ႈမၢႆၶၢဝ်ႇငၢဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ တႄႇဢဝ်ဝူင်ႈၼႃႈၼႆႉၵႂႃႇ ႁဝ်းၶႃႈတေၶၢႆႉလၢႆႉ တီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း TV ၼႆၶႃႈလႄႈ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။